မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ၸၼ်ႇၼဝႃႇရီႇ ပီၶရိတ်ႉ 2024 ဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇ ၵူၼ်းမူႇၸေႊ ယဵပ်ႇၺႃးမၢၵ်ႇထႅင်ႈ၊ PNO တဵၵ်းၶၢၼ်းၵဵပ်းသိုၵ်း ၼႂ်းထုင်ႉပဢူဝ်း ၵူၼ်းမိူင်းတူၵ်းၸႂ်၊ ၸုမ်းၵူၼ်းၼုမ်ႇ ယိပ်းၵွင်ႈၶဝ်ႈၸူၼ် လၢၼ်ႉလႅၵ်ႈငိုၼ်း တီႈမူႇၸေႊ၊ သိုၵ်းယၢင်းၽိူၵ်ႇ ယိုဝ်းႁိူဝ်းမိၼ်သိုၵ်းမၢၼ်ႈ တူၵ်းလမ်းၼိုင်ႈ သိုၵ်းမၢၼ်ႈတၢႆႁႃႈၵေႃႉ ပႃးၸၼ်ႉၵႅမ်ၸွမ်ႁၢၼ် လႄႈ ၶုၼ်သိုၵ်းလူင် ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးလွင်ႈ ပေႃးႁဝ်းပွႆႇၼွၼ်းႁူၼ်း ၵူၼ်းတႆးၸိူဝ်းၽၢတ်ႇယၢၼ် ပၢၼ်ၸၢတ်ႈတႆး တေသုတ်းသဵင်ႈႁၢႆ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 1 ပီ 2024 ယၢမ်းၵၢင်ၼႂ် 8 မူင်း ၸၢႆးၵျေႃႇမိၼ်း ဢႃႇယု 38 ပီ ၵူၼ်းဝၢၼ်ႈၸၢၼ်းသႃႇ ဢိူင်ႇမၢၼ်ႈတိုင်ႇလူင် ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ မၼ်းၸၢႆးၵႂႃႇၽၼ်းပိုၼ်းသေ ယဵပ်ႇၺႃးမၢၵ်ႇ ဢၼ်ႁၢင်ႈၵၢင်ဝႆႉ တၢင်းၽၢႆႇၸၢၼ်းဝၢၼ်ႈ တႅၵ်ႇတိူဝ်ႉသႂ်ႇ လႆႈမၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃ ဝႃႈၼႆ။ မၢၵ်ႇၼၼ်ႉ ၵူၼ်းပိုၼ်ႉတီႈဝႃႈ ပဵၼ်မၢၵ်ႇဢၼ်သိုၵ်းမၢၼ်ႈႁၢင်ႈၵၢင်ဝႆႉ ၼႆယဝ်ႉ။ ၼႂ်းလိူၼ်ၸၼ်ႇဝႃႇရီႇၼႆႉၵူၺ်း ၵူၼ်းမူႇၸေႊ ယဵပ်ႇၺႃးမၢၵ်ႇမႅင်း ဢမ်ႇယွမ်းႁႃႈၵေႃႉယဝ်ႉ။ မိူဝ်ႈဝၼ်းထီႉ 16 ပႃႈပိင်းသူၺ်ႇ ဢႃႇယု 60 ပၢႆ ၵူၼ်းဝၢၼ်ႈဝဵင်းၼၢင်း ၵႂႃႇတူၺ်းသူၼ်ၼႆသေ ယဵပ်ႇၺႃးမၢၵ်ႇ လႆႈတိူဝ်ႉမၢတ်ႇၸဵပ်း။ ၼႂ်းဝၼ်းထီႉ 14 ယၢမ်းၵၢင်ၼႂ်ၼႆႉသမ်ႉ ၵူၼ်းမၢၼ်ႈမႂ်ႇ ၽူႈၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇထႅင်ႈ။ ထိုင်မႃးယၢမ်းဝၢႆးဝၼ်း ၵူၼ်းပွၵ်ႉၸွၼ်ၸူဝ်ႇ ၽူႈၸၢႆးထႅင်ႈၵေႃႉၼိုင်ႈ ယဵပ်ႇၺႃးမၢၵ်ႇ လႆႈတိူဝ်ႉမၢတ်ႇၸဵပ်းႁႅင်း။ လိူဝ်ၼၼ်ႉ ၼႂ်းဝၼ်းထီႉ 11 ယၢမ်းဝၢႆးဝၼ်း မွၵ်ႈ 2 မူင်း ၸၢႆးသၢမ်ၶွင် ဢႃႇယု 53 ပီ ၵူၼ်းပွၵ်ႉၶူးဝဵင်းၼၼ်ႉၵေႃႈ ယဵပ်ႇၺႃးမၢၵ်ႇ လႆႈတိူဝ်ႉမၢတ်ႇၸဵပ်းထႅင်ႈ။ လိူဝ်ၼၼ်ႉ ဢွၼ်ႇၸၢႆးၸၢဝ်းၶႄႇၵေႃႉၼိုင်ႈ ၵူၼ်းဝၢၼ်ႈဝဵင်းၼၢင်း ယဵပ်ႇၺႃးမၢၵ်ႇ လႆႈတိူဝ်ႉမၢတ်ႇသေ ၵႂၢႆးတၢႆၸွမ်းထႅင်ႈတူဝ်ၼိုင်ႈ။ ဝၢႆးလင် ၽႅၼ်ၵၢၼ်သိုၵ်း 1027 ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းပိုၼ်ၽၢဝ်ႇ ယိုဝ်းတိုၵ်းသိုၵ်းမၢၼ်ႈမႃး ၶၢဝ်းတၢင်း 3 လိူၼ်ပၢႆၼႆႉ ႁဵတ်းႁႂ်ႈၵူၼ်းမိူင်းတႆး ယဵပ်ႇၺႃးမၢၵ်ႇမႅင်းၾင်လိၼ် မၢၵ်ႇႁၢင်ႈၵၢင် ၸိူဝ်းၼႆႉမႃးၶိူဝ်းယႂ်ႇ။ ၸုမ်းသိုၵ်းပျီႇတူႉၸိတ်ႉ PNO PNA ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း တဵၵ်းၶၢၼ်းၵဵပ်းသိုၵ်း ၼႂ်းဢိူင်ႇဝၢၼ်ႈတိၼ်လွႆမႆး မႄးၼႄတွင်ႇ ၼႂ်းၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း။ တႄႇဝၼ်းထီႉ 27 ပူၼ်ႉမႃးၼႆႉ PNO ၼႄၶေႃႈဢၢင်ႈဝႃႈ ပဵၼ်တႃႇႁူမ်ႇလူမ်ႈၼႆသေ တဵၵ်းၶၢၼ်းၵဵပ်းၵူၼ်းၸၢႆး ၼိုင်ႈဝၢၼ်ႈလႂ်ႁႃႈၵေႃႉ၊ မၢင်ဝၢၼ်ႈလႆႈပၼ်သဵၼ်ႈမၢႆ၊ မၢင်ဝၢၼ်ႈတႄႉ လႆႈတႄႇၽိုၵ်းၵၢၼ်သိုၵ်းယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၸဵမ်မိူဝ်ႈပူၼ်ႉမႃး တီႈၼႂ်းဢိူင်ႇၼႂ်းဝၢၼ်ႈ ၵူၼ်းပိုၼ်ႉတီႈဢွၼ်ၵၼ် ပႂ်ႉႁူမ်ႇလူမ်ႈဝႆႉယူႇသေတႃႉ ၸွမ်းၼင်ႇငဝ်းလၢႆးပၢင်တိုၵ်းသေ လွင်ႈႁူမ်ႇလူမ်ႈတိုၵ်ႉႁႅင်းဢေႇဝႆႉ။ ယွၼ်ႉၼၼ် လႆႈႁွင်ႉထႅင်ႈၵူၼ်းပိုၼ်ႉတီႈ တႃႇပႂ်ႉဢဝ်ႁူမ်ႇလူမ်ႈၼႆ ၽူႈမီးပုၼ်ႈၽွၼ်းၼႂ်းၸုမ်းပျီႇတူႉၸိတ်ႉလၢတ်ႈၼင်ႇၼႆ။ ၼႂ်းဝူင်ႈဝၢင်းၼႆႉ သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်း PNO PNA ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ၼႂ်းၸႄႈဝဵင်းသီႇသႅင်ႇ ႁူဝ်ပူင်း။ ဢိင်ၼိူဝ်လွင်ႈၼႆႉ သင်ဝႃႈပၢင်တိုၵ်းသိုပ်ႇပဵၼ်မႃးႁၢဝ်ႈႁႅင်း ၵူၼ်းမိူင်းၸိူဝ်းပႂ်ႉဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈယူႇၼၼ်ႉ မႆႈၸႂ်ၵူဝ်လႆႈဢွၵ်ႇၼႃႈသိုၵ်းၸွမ်းဝႃႈၼႆ။ လိူဝ်ၼၼ်ႉ ၼႄၶေႃႈဢၢင်ႈထႅင်ႈဝႃႈ တွၼ်ႈတႃႇတေသိုဝ်ႉၵွင်ႈၵၢင်ႇၼႆသေ ၵဵပ်းဢဝ်ငိုၼ်းၼိုင်ႈႁိူၼ်းလႂ် 100,000 ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ၼႆယဝ်ႉ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2024 ယၢမ်းၵၢင်ၼႂ် မွၵ်ႈ 5 မူင်း ၵူၼ်းၸုမ်းၼိုင်ႈ ယိပ်းၵွင်ႈၶဝ်ႈၸူၼ်ၼႂ်းလၢၼ်ႉလႅၵ်ႈငိုၼ်း တီႈပွၵ်ႉၵွင်းမူးတူင်ႇ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ။ ၸုမ်းၸူၼ်ၼၼ်ႉ မီးသၢမ်ၵေႃႉ ပဵၼ်ၵူၼ်းၼုမ်ႇ ဢႃႇယုမွၵ်ႈ 20 ပၢႆ ၶီႇၵႃးသီၶၢဝ်လမ်းၼိုင်ႈမႃးသေ ဢဝ်ၵွင်ႈငႃႇၸဝ်ႈႁၢၼ်ႉ ၸူၼ်ဢဝ်ငိုၼ်းၵႂႃႇမွၵ်ႈ 60 သႅၼ် ဝႃႈၼႆ။ ၽွင်းမိူဝ်ႈၸူၼ်ၵေႃႉၼိုင်ႈ ၸၵ်းၸူၼ်ဢဝ်ငိုၼ်းယူႇၼၼ်ႉ ၸူၼ်ထႅင်ႈသွင်ၵေႃႉသမ်ႉ ယိပ်းၵွင်ႈငႃႇၸဝ်ႈႁၢၼ်ႉသေ ဢဝ်ႁူမ်ႇလူမ်ႈဝႆႉပၼ် ၵေႃႉၸူၼ်ငိုၼ်းၼၼ်ႉယူႇ ဝႃႈၼႆ။ ဝၢႆးလင် သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်းၸမ် 3 ပီမႃးၼႆႉ ၼႂ်းၸိုင်ႈတႆး လၢႆလၢႆၸႄႈဝဵင်း ၽူႈလၵ်ႉၵူၼ်းၸူၼ်ၼမ်လိူင်ႇ ၵူၼ်းမိူင်းၵႆႉၺႃးၸူၼ်ႁိမ်ဢဝ် ၶူဝ်းၶွင်ငိုၼ်းၶမ်း မၢင်တီႈၺႃးထုပ်ႉပေႃႉၶႃႈတၢႆၵေႃႈ ယၢမ်ႈမီးမႃး။ လိူဝ်ၼၼ်ႉ ယၢမ်းလဵဝ် ၼႂ်းၸိုင်ႈတႆးပွတ်းႁွင်ႇ ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း တင်းသိုၵ်းမၢၼ်ႈယိုတ်းမိူင်း ၵိုတ်းတိုၵ်းၸူဝ်ႈၶၢဝ်း ဝႃႈၼႆသေတႃႉ တိုၵ်ႉၶဵင်ႇၶႅင်ႇၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း ၵူၼ်းမိူင်းပႆႇႁတ်းၵႂႃႇမႃးထၢင်ႇႁၢင်ႈ။ တႄႇဢဝ်ႁၢင်လိူၼ်ၸၼ်ႇဝႃႇရီႇၼႆႉမႃး သိုၵ်းတဢၢင်း TNLA လူင်းပိုၼ်ႉတီႈ ၵူတ်ႇထတ်းမီႇတႃႇပွၵ်ႉ လႄႈ ၵဵပ်းၵႃႈၾႆးၾႃႉ တီႈၵူၼ်းမိူင်းၼမ်ႉတူႈ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ် 1 ပီ 2024 ယၢမ်းဝၢႆးဝၼ်း 1 မူင်းၶိုင်ႈ ၾၢႆႇၾႆးၾႃႉ EPC ဢၼ်ယူႇတႂ်ႈသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ ဢွၼ်ၵၼ်လူင်းပိုၼ်ႉတီႈ ၵူတ်ႇထတ်းမီႇတႃႇပွၵ်ႉ ၸွမ်းႁိူၼ်းယေးၵူၼ်းမိူင်း ၼႂ်းဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ တီႈဢိူင်ႇမၢၼ်ႈၸၢမ်တႄႉ တေၵဵပ်းငိုၼ်းၼိုင်ႈႁိူၼ်းလႂ် လႆႈပၼ် 5,000 ပျႃး၊ တီႈၼႂ်းဝဵင်းၼမ်ႉတူႈတႄႉ ပႆႇၵဵပ်းၼႆ ၵူၼ်းပိုၼ်ႉတီႈၼမ်ႉတူႈၵေႃႉၼိုင်ႈလၢတ်ႈ။ ၵႃႈၾႆးၾႃႉၼႆႉ တေသိုပ်ႇၵဵပ်းထႅင်ႈ တၢင်းမိူင်းမူႉ ပၢင်ၶိင် ၸိူဝ်းၼႆႉမႃးထႅင်ႈ ဝႃႈၼႆ။ ၾႆးၾႃႉဢၼ်ၵူၼ်းမိူင်းၼမ်ႉတူႈၸႂ်ႉတိုဝ်းယူႇ ယၢမ်းလဵဝ်ၼႆႉ ပဵၼ်ၾႆးၾႃႉလူင်ပွင်ၸိုင်ႈ။ ၼႂ်းၸႄႈဝဵင်းၼမ်ႉတူႈၼႆႉ တင်းမူတ်းမီးပႅတ်ႇပွၵ်ႉ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ လိူဝ်သေဝဵင်းၼမ်ႉတူႈယဝ်ႉ တီႈဝဵင်းၼွင်ၶဵဝ်ၵေႃႈ ၾၢႆႇၾႆးၾႃႉ EPC ၶဝ် ပႆႇၵဵပ်းငိုၼ်းၵႃႈၾႆး တီႈၵူၼ်းမိူင်းမႃး မီးၶၢဝ်းတၢင်း 2 လိူၼ်ယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းမိူင်းၼွင်ၶဵဝ် ၵမ်ႈၼမ် ဢွၼ်ၵၼ်မႆႈၸႂ် သင်ဝႃႈ ၾၢႆႇၾႆးၾႃႉ မႃးၵဵပ်းၵႃႈၾႆးယွၼ်ႉလင်ၸိုင် ၵူဝ်လႆႈၸၢႆႇပၼ်ၼမ် မိူၼ်မိူဝ်ႈသိုၵ်းမၢၼ်ႈ တေယိုတ်းမိူင်းၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2024 ယၢမ်းဝၢႆးဝၼ်း မွၵ်ႈ 2 မူင်း ၸုမ်းၽွမ်ႉႁူမ်ႈသိုၵ်းယၢင်းၽိူၵ်ႇ KNU ယိုဝ်းႁိူဝ်းမိၼ်သိုၵ်းမၢၼ်ႈ သႅၼ်း Mi-35B လႄႈ ႁိူဝ်းမိၼ်သႅၼ်း ဢေႇရူဝ်ႇၶွပ်ႉတႃႇ 365 မႅၼ်ႈမိူဝ်ႈၸုမ်းသိုၵ်းမၢၼ်ႈ ၶၢႆႉလႆႈတီႈယူႇမႃး တီႈတပ်ႉၵွင် ၶမယ 356 ၼႂ်းၸႄႈဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇ ဝႃႈၼႆ။ ဝၼ်းၼၼ်ႉ ၸုမ်းသိုၵ်းယၢင်းၽိူၵ်ႇ ယိုဝ်းတူၵ်းႁိူဝ်းမိၼ်သႅၼ်း ဢေႇရူဝ်ႇၶွပ်ႉတႃႇ 365 ၼႂ်းႁိူဝ်းမိၼ်ၼၼ်ႉ ၵႅမ်ၸွမ်ႁၢၼ် ဢေးမိၼ်းၼွင်ႇၼႆ ၸဝ်ႈႁၢၼ်သွင်ၵေႃႉ ၶုၼ်သိုၵ်းလူင်ၵေႃႉၼိုင်ႈ ႁူမ်ႈသဵင်ႈလုၵ်ႉတၢႆႁႃႈၵေႃႉၼႆ ၸုမ်းသိုၵ်းယၢင်းၽိူၵ်ႇ KNU ပိုၼ်ၽၢဝ်ႇဝႆႉၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ယူႇတီႈသိုၵ်းမၢၼ်ႈယိုတ်းမိူင်းတႄႉ ဢမ်ႇႁၼ်ပိုၼ်ၽၢဝ်ႇဢွၵ်ႇသင်။ ၼႂ်းလိူၼ်ၸၼ်ႇဝႃႇရီႇၼႆႉၵူၺ်း ႁိူဝ်းမိၼ်တိုၵ်းသိုၵ်းမၢၼ်ႈ ထုၵ်ႇၸုမ်းမီးၵွင်ႈၵၢင်ႇ ယိုဝ်းတူၵ်းဢမ်ႇယွမ်းသၢမ်လမ်းယဝ်ႉ။ တီႈၸႄႈဝဵင်းဝၢၼ်ႈမေႃႇ ၼႂ်းၸႄႈမိူင်းၶၢင် ၺႃးၸုမ်းသိုၵ်းၶၢင် ယိုဝ်းတူၵ်းႁိူဝ်းမိၼ်သႅၼ်း Mi-17 လမ်းၼိုင်ႈ။ ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၵေႃႈ ၺႃးၸုမ်းသိုၵ်းၶၢင် ယိုဝ်းတူၵ်းထႅင်ႈ ႁိူဝ်းမိၼ်သိုၵ်းမၢၼ်ႈ သႅၼ်း FTC 2004 လမ်းၼိုင်ႈၼႆယဝ်ႉ။ တႄႇဢဝ်ဝၼ်းထီႉ 27 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 1 ပီ 2024 တီႈဝဵင်းၼမ်ႉမႃႉ ၸႄႈဝဵင်းမိူင်းယၢင်း မိူင်းၶၢင်ၼႆႉ သိုၵ်းမၢၼ်ႈယိုတ်းမိူင်း လၢမ်းယိုဝ်းၵွင်ႈလူင် တူၵ်းတႅၵ်ႇၼႂ်းဝၢၼ်ႈ ၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်းၸွမ်းထႅင်ႈႁူၵ်းၵေႃႉ ဝႃႈၼႆ။ ၼႂ်းဝၼ်းထီႉ 27 ၼၼ်ႉ မႄႈလုၵ်ႈဢွၼ်ႇသွင်ၵေႃႉ တီႈဝၢၼ်ႈယွင်ႇပိၼ်ႇသႃႇလႄႈ ၵူၼ်းၸၢႆးၵေႃႉၼိုင်ႈ ၸၢၵ်ႇမၢၵ်ႇတိူဝ်ႉလူႉတၢႆ။ ၼႂ်းဝၼ်းထီႉ 29 ယၢမ်းၵၢင်ၼႂ်သမ်ႉ မၢၵ်ႇလူင်သိုၵ်းမၢၼ်ႈတူၵ်းတႅၵ်ႇ ၼႂ်းဝၢၼ်ႈၼမ်ႉသေႃႇလေႃႇ ထဝ်ႈၸၢႆးဢႃႇယု 60 ပီ ၵေႃႉၼိုင်ႈ လူႉတၢႆထင်တီႈ။ ဝၼ်းၼၼ်ႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈတပ်ႉၵွင်ႈလူင် 385 လမ်းယိုဝ်းၽၢႆႇလဵဝ် တူၵ်းတႅၵ်ႇၼႂ်းဝၢၼ်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇ RFA ၼင်ႇၼႆ။ လိူဝ်ၼၼ်ႉ မၢတ်ႇၸဵပ်းထႅင်ႈႁူၵ်းၵေႃႉ ယၢမ်းလဵဝ် ၶၢမ်ႇယူတ်းယႃတူဝ်ဝႆႉတီႈႁူင်းယႃၸႄႈၼႃးလႄႈ ႁူင်းယႃမိူင်းယၢင်း ဝႃႈၼႆ။ တႄႇဝၼ်းထီႉ 11 လိူၼ်ထူၼ်ႈ 11 ပီ 2023 ဝၢႆးလင်ပိုၼ်ၽၢဝ်ႇ ၽႅၼ်ၵၢၼ်သိုၵ်း 14 တူဝ် လေႃႇတိုၵ်းသိုၵ်းမၢၼ်ႈယိုတ်းမိူင်းမႃး ၼႂ်းမိူင်းယၢင်းလႅင် ဢီႈပႃး လႅၼ်လိၼ်တႆးယၢင်းလႅင်ၼႆႉ ၸုမ်းသိုၵ်းႁူမ်ႈႁွမ်းယၢင်းလႅင် ယိုတ်းၵုမ်းလႆႈပၢင်သဝ်းသိုၵ်းမၢၼ်ႈ ဢမ်ႇယွမ်း 20 တီႈ ၼႂ်းဝဵင်းမိူင်းပၢႆး လွႆၶေႃလႄႈ ဝဵင်းတီႇမေႃႇသူဝ်ႇ ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ၸုမ်းသိုၵ်းႁူမ်ႈႁွမ်းယၢင်းလႅင် ဝႅတ်ႉလွမ်ႉယိုဝ်းတိုၵ်း တပ်ႉပၢင်သဝ်းယႂ်ႇ တၵသ ဢၼ်ပၵ်းငဝ်ႈဝႆႉတီႈဝဵင်းလွႆၶေႃ မိူင်းယၢင်းလႅင်ၼႆ KNDF ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 28 ပူၼ်ႉမႃးၼႆႉၼင်ႇၼႆ။ ၼႂ်းမိူင်းယၢင်းလႅင်ၼႆႉ ဝၢႆးလင်ပိုၼ်ၽၢဝ်ႇ ၽႅၼ်ၵၢၼ်သိုၵ်း 14 တူဝ် ၸုမ်းသိုၵ်းႁူမ်ႈႁွမ်းယၢင်းလႅင် ယိုတ်းၵုမ်းလႆႈပႃး တပ်ႉပၢင်သဝ်းသိုၵ်းမၢၼ်ႈ ၼႂ်းဝဵင်းသႃႇတေႃႇ တင်းဝဵင်း တီႈထုင်ႉမေႃႇၶျီး ၸႄႈဝဵင်းၽႃသွင်ၼႆႉသမ်ႉ သဵင်ၵွင်ႈဢမ်ႇတၼ်းတႅၵ်ႇ သိုၵ်းမၢၼ်ႈ ပလိၵ်ႈမၢၼ်ႈ ပွႆႇတပ်ႉႁူင်းပလိၵ်ႈသေ ပၢႆႈဢွၵ်ႇၵႂႃႇလႄႈ ယူႇတီႈၸုမ်းသိုၵ်းႁူမ်ႈႁွမ်းယၢင်းလႅင် ယိုတ်းၵုမ်းလႆႈဝႆႉ ဝႃႈၼႆ။ ယၢမ်းလဵဝ် တီႈဝဵင်းလွႆၶေႃၼႆႉ ယူႇတီႈၸုမ်းသိုၵ်းႁူမ်ႈႁွမ်းယၢင်းလႅင် ၵုမ်းလႆႈဝႆႉ ၼႃႈတီႈ သၢမ်ပုၼ်ႈ သွင်ပုၼ်ႈပၢႆ။ သိုၵ်းမၢၼ်ႈ လႆႈၸႂ်ႉၶိူင်ႈမိၼ်သိုၵ်း တေႃႉသူင်ႇၶဝ်ႈဢွၵ်ႇၵူၺ်းၼႆယဝ်ႉ။ မိူၼ်ၼႆ တီႈထုင်ႉၾၢႆၶုၼ် မိူင်းပၢႆး ၸိူဝ်းၼႆႉၼႆၵေႃႈ ၸုမ်းသိုၵ်းႁူမ်ႈႁွမ်းယၢင်းလႅင် တင်းသိုၵ်းမၢၼ်ႈယိုတ်းမိူင်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၵူၼ်းပၢႆႈၽေးသိုၵ်း ပႆႇႁတ်းပွၵ်ႈၶိုၼ်း။ ၵူၼ်းမိူင်းယၢင်းလႅင် ၸိူဝ်းပၢႆႈၽေး သွၼ်ႈယူႇတီႈလႅၼ်လိၼ်တႆးယၢင်းလႅင် ၼႂ်းၸႄႈဝဵင်းသီႇသႅင်ႇ ၸိူဝ်းၼႆႉၼႆၵေႃႈ ယွၼ်ႉၸုမ်းသိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း ပဵၼ်ပၢင်တိုၵ်းၵၼ်တင်း PNLA သေ ၶိုၼ်းလႆႈသိုပ်ႇပၢႆႈၽေးသိုၵ်းၵႂႃႇထႅင်ႈ ဝႃႈၼႆ။ ၸုမ်းၼၢင်းယိင်းမိူင်းမၢၼ်ႈ PWU ပိုၼ်ၽၢဝ်ႇဝႆႉဝႃႈ ဝၢႆးလင်သိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်းၸမ် 3 ပီၼႆႉ ၼၢင်းယိင်း 398 ၵေႃႉ ၺႃးပၼ်တၢမ်ႇတၢႆလႄႈ တၢမ်ႇၶွၵ်ႈၶၢဝ်းႁိုင် ၵမ်ႈၼမ်ဢၼ်ၺႃးတၢမ်ႇၶွၵ်ႈ လူၺ်ႈၵၢၼ်ၽိတ်းပၵ်းပိူင်ၾိင်ႈမိူင်းလႄႈ မတ်ႉတႃ 505 ၵႃႉ ၸိူဝ်းၼႆႉၼႆ ၽူႈၶဝ်ႈၸုမ်း PW တွပ်ႇဝႆႉတီႈသိုဝ်ႇ RFA ၼင်ႇၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တႄႇလိူၼ်ၾႅပ်ႉဝႃႇရီႇ ပီ 2021 မႃးၼႆႉ သိုၵ်းမၢၼ်ႈၽိူမ်ႉထႅမ်မတ်ႉတႃသွင်ဢၼ် တႃႇတေဢဝ်လိူင်ႈလႆႈ ၽူႈသၢမ်ၶတ်းၶဝ် ဝႃႈၼႆ။ ၸွမ်းၼင်ႇသဵၼ်ႈမၢႆ PWU ၵဵပ်းမၢႆဝႆႉၸိုင် ဝၢႆးလင်သိုၵ်းမၢၼ်ႈယိုတ်းမိူင်း ၼၢင်းယိင်းၺႃးပၼ်တၢမ်ႇၶွၵ်ႈတေႃႇၸူဝ်ႈ မီး 39 ၵေႃႉ၊ ပၼ်တၢမ်ႇတၢႆမီး 16 ၵေႃႉ၊ ၸိူဝ်းၺႃးတၢမ်ႇၶွၵ်ႈ 30 ပီ ၼႂ်းၵႄႈ 65 ပီၼႆႉ ႁူမ်ႈသဵင်ႈမီးယူႇၵဝ်ႈၵေႃႉ၊ ၼႂ်းၵႄႈ 20 ပီတင်း 30 ပီ မီး 24 ၵေႃႉ၊ ၼႂ်းၵႄႈ 10 ပီတင်း 20 ပီသမ်ႉ မီး 105 ၵေႃႉလႄႈ ၼႂ်းၵႄႈ 5 ပီတင်း 10 ပီၼႆႉသမ်ႉ မီးထိုင် 205 ၵေႃႉ ဝႃႈၼႆ။ ပူၼ်ႉမႃးမိူဝ်ႈႁူဝ်လိူၼ် ဝၼ်းထီႉ 10 ၼႆႉ ယူႇတီႈလုမ်းတြႃးသိုၵ်းမၢၼ်ႈ ၼႂ်းၶွၵ်ႈဢိၼ်းသဵၼ်ႇ ပၼ်တၢမ်ႇၶွၵ်ႈတေႃႇၸူဝ်ႈ တီႈသိၼ်ႇတေႇဝီႇ ၽူႈၸတ်းငဝ်းတူင်ႉ ပဵၼ်တၢမ်ႇၶွၵ်ႈသုင်သုတ်းယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸွမ်သိုၵ်းသေႃးမိၼ်းထုၼ်း ယၢမ်ႈလၢတ်ႈဝႆႉ ၼႂ်းပီ 2022 ၼၼ်ႉဝႃႈ ၽူႈလႂ်ၽႂ်သေဢမ်ႇဝႃႈ သင်လူႇတၢၼ်းၵမ်ႉၸွႆႈပၼ် ၸုမ်းသိုၵ်း PDF NUG CRPH ၼႆၸိုင် တိုၼ်းၵဵဝ်ႇၵွင်ႈတင်း ပၵ်းပိူင်ၾိင်ႈမိူင်း ၽၢႆႇၵၢၼ်တိုၵ်းႁႄႉ ၸုမ်းႁုၵ်ႉႁၢႆႉၶဝ်ယဝ်ႉ ဝႃႈၼႆ။ ၸုမ်းၵမ်ႉၸွႆႈၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇ မိူဝ်ႈဝၼ်းထီႉ 26 လိူၼ်ၸၼ်ႇဝႃႇရီႇၼႆႉဝႃႈ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇ ၵူၼ်းမိူင်းႁူမ်ႈတုမ်ပတ်းပိုၼ်ႉ ထုၵ်ႇသိုၵ်းမၢၼ်ႈတီႉၺွပ်း 26,000 ၵေႃႉၸမ်၊ ၼႂ်းၼၼ်ႉ ၼၢင်းယိင်းၶဝ်ႈပႃးဝႆႉ 5,000 ပၢႆ ဝႃႈၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇလွင်ႈ ပေႃးႁဝ်းပွႆႇၼွၼ်းႁူၼ်း ၵူၼ်းတႆးၸိူဝ်းၽၢတ်ႇယၢၼ် ပၢၼ်ၸၢတ်ႈတႆးတေသုတ်းသဵင်ႈႁၢႆ ၼႆၼၼ်ႉၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၽူႈတႅမ်ႈလိၵ်ႈမွၼ်းၶိူဝ်း တႅမ်ႈဝႆႉသေ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဢမ်ႇလႆႈၼပ်ႉသွၼ်ႇပဵၼ်တၢင်းၵၢၼ် ဢမ်ႇလႆႈယၢင်ႇသဵင်ပဵၼ်လၵ်းပဵၼ်ပိူင်သေ လၢႆလၢႆၵေႃႉ ၶၢတ်ႈလၢမ်း မၵ်းလၢတ်ႈဢွၵ်ႇပၢၵ်ႇဝႃႈ ႁူဝ်ၵူၼ်းတႆးၼႂ်းမိူင်းတႆး မီးယူႇ 8 လၢၼ်ႉ ၵမ်ႈၽွင်ႈၵေႃႈဝႃႈ 12 လၢၼ်ႉ။ ၵူၺ်းၵႃႈ မိူဝ်ႈပီ 2014 ပၢႆလိူၼ်မၢတ်ႉၶျ်ၼၼ်ႉ လူင်ပွင်ၸိုင်ႈ ႁဵတ်းၶေႃႈယၢင်ႇ ထတ်းၵူၼ်းမိူင်းတႆးဝႃႈ မီး 5 လၢၼ်ႉ 8 သႅၼ်ပၢႆ။ ၼႂ်းၵႃႈတင်းသဵင်ႈၼၼ်ႉ မီးလၢႆၶိူဝ်းၵူၼ်း ႁူမ်ႈလူၺ်ႈၸွမ်းထႅင်ႈ။ ႁူမ်ႈဝႃႈ ၽၢႆႇလူင်ပွင်ၸိုင်ႈၶဝ် ၸႅၵ်ႇယႅၵ်ႈၽႄဢွၵ်ႇ တႆးၶိုၼ်ႈ တႆးလိုဝ်ႇ တႆးလႅမ် တႆးၼိူဝ် တႆးမၢဝ်း ႁူမ်ႈပႃးတင်းတႆးမၢၼ်ႈ ဢၼ်ဢမ်ႇတွၼ်ႉယၢပ်ႇငိၼ်းၸိူဝ်းၼၼ်ႉ သွၼ်ႇၶဝ်ႈပႃးသေတႃႉၵေႃႈ ယင်းလႅပ်ႈဢမ်ႇထိုင်ၶိုင်ႈ 50% ပုၼ်ႈႁိုဝ်ၼႆ လီထၢင်ႇထိူမ်ဝႆႉယူႇ။ ဝႃႈလႃႈၵေႃႈ တေမီးထိုင် 60 ႁိုဝ် 70% ယူႇၼႄ။ ပေႃးတူၺ်းႁုပ်ႈႁူမ်ႈ ပတ်းပိုၼ်ႉတင်းမူတ်းတင်းပိုၵ်းၼႆၸိုင် ၸဵမ်ၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ၼုင်ႈၵၢၼ်ဝႆ ၵၢၼ်လၢတ်ႈၵၢၼ်ၸႃ ၵၢၼ်တႅမ်ႈၵၢၼ်ဢၢၼ်ႇၼႆၸိုင် 30% ပုၼ်ႈၵေႃႈ လႅပ်ႈဢမ်ႇၵိုတ်းလိူဝ်ယဝ်ႉ။ မိူဝ်ႈ 1960 ၼၼ်ႉ လုင်းၽူဝ်းလႅင်ႇ လၢႆးၶႃႈ ၽူႈၼမ်းႁူဝ်တႆးၸဝ်ႈၼိုင်ႈ ဢၼ်ထုၵ်ႇသိုၵ်းမၢၼ်ႈႁွင်ႉၵႂႃႇသေ ဢဝ်ႁၢႆလၢႆပႅတ်ႈ တေႃႇဝၼ်းမိူဝ်ႈၼႆႉ ဝၢႆးၶဝ်ႈပၢင်ဢုပ်ႇၵုမ် လွင်ႈယိင်ႈငႄႈတႆးႁဝ်း တေႁဵတ်းႁိုဝ်ႁႂ်ႈၶိုၼ်ႈယႂ်ႇ ဢၼ်လုၵ်ႈႁဵၼ်းၸၼ်ႉၸွမ်တႆး ၸႂ်ႉတီႈဝဵင်းလူင်ၸိုင်ႈတႆး ဝဵင်းတူၼ်ႈတီးၼၼ်ႉ လၢတ်ႈဝႃႈ ႁူဝ်ၵူၼ်းတႆးႁဝ်းၽွင်ႈၼၼ်ႉ 1 လၢၼ်ႉ 9 သႅၼ်ပၢႆ ၸမ်ၸမ် 2 လၢၼ်ႉၵေႃႉ။ ယွၼ်ႉၼၼ်သေ ၸင်ႇလႆႈငိၼ်းမႅၼ်ႈၽဵင်းၵႂၢမ်း 2 လၢၼ်ႉတွမ်ႇၼမ်ႉတႃ ဢၼ်ၼၢင်းမုၼ်းမိူင်းႁွင်ႉဝႆႉၼၼ်ႉယူႇ။ တေႃႇထိုင်ႁၢၼ်ႉၼႆႉ ၶၢဝ်းတၢင်း 60 ပီပၢႆ ႁူဝ်ၵူၼ်းတႆးယင်းပႆႇလႅပ်ႈၼမ်တိူဝ်းပႅၵ်ႇပိူင်ႈၵႃႈႁိုဝ်။ ၸိူင်ႉႁိုဝ်ၵေႃႈ လီလိူဝ်ၼၼ်ႉ ယင်းထုၵ်ႇၼမ်းဢဝ် ဢူးတေႃႇမၢဝ်ႇမႃႉ မႃးၼမ်းၼႃႈ လုင်းပႃႈၸၢႆးၼၢင်း ဝႆႉထႅင်ႈသေ ႁဵတ်းႁႂ်ႈယဵၼ်းပဵၼ်မၢၼ်ႈၵႂႃႇလုမ်းလုမ်းၵမ်းသိုဝ်ႈယဝ်ႉ။ ယႃႇဝႃႈတၢင်ႇၸိူဝ်ႉတၢင်ႇပိူင်လူးၵွၼ်ႇ။ မေႃၵၢၼ်ၼႆႉဢွၼ်ႇၵူၺ်းၵေႃႈ ႁဝ်းၸိူဝ်းပဵၼ်ၵူၼ်းၶိူဝ်းတႆး ႁူမ်ႈတင်းၽူႈတႅၼ်းႁဝ်းၼႂ်းသၽႃးၵေႃႈ ဢမ်ႇၶႅၼ်ႇ ဢမ်ႇၵႅတ်ႇၶႄႁႄႉၵင်ႈဝႆႉလႆႈ။ လၢႆးၼႆႉ လၢၼ်ႉပႃႇသႅၼ်ႉ ဢမ်ႇထိုင် 100 ပီ တႆးတိုၼ်းတေယဵၼ်းႁၢႆ ပဵၼ်ဢူး ပဵၼ်တေႃႇ ပဵၼ်မၢဝ်ႇ ပဵၼ်မႃႉ မူတ်းသဵင်ႈဢမ်ႇႁၢင်ႉ။ ၸိူဝ်းၼႆႉ ယင်းပႆႇပႃးထွႆႈၵႂၢမ်း ၵႂၢမ်းလၢတ်ႈ ၵႂၢမ်းၸႃ တၢင်းတႅမ်ႈ တၢင်းဢၢၼ်ႇလူးၵွၼ်ႇ။ ၼွၵ်ႈသေၼႆႉ ၵူၼ်းတႆးၸိူဝ်းယုၵ်ႉယၢႆႉ ၶၢႆႉပၢႆႈၶဝ်ႈၵႂႃႇၼႂ်းမိူင်းထႆး သႅၼ်းႁုၼ်ႁႅၵ်ႈ မိူဝ်ႈ 300 ပီ 400 ပီမႃးၸိူဝ်းၼၼ်ႉ ဢမ်ႇတိုတ်းတၢႆပၢႆႈလႆႈၶိုၼ်းၵေႃႈ ၸိူဝ်းပၢႆႈၶဝ်ႈၵႂႃႇ ႁုၼ်သႅၼ်းထီႉသွင် ပၢၼ်ၼုမ်ႇသိုၵ်းႁၢၼ် 1958 ၼၼ်ႉ ႁုၼ်သႅၼ်းၵႃႈပၢၼ်ၼေႇဝိၼ်း ႁုပ်ႈယိုတ်းဢမ်းၼၢတ်ႈ 1962 သေ လႆႈပၢႆႈၶဝ်ႈမိူင်းထႆး တေႃႇမႃးဝၢႆး 1996 ၸိူဝ်းထုၵ်ႇသိုၵ်းမၢၼ်ႈႁေႃႇ လိုပ်ႈဢဝ်ၾႆးၸုတ်ႇၽဝ်ဝၢၼ်ႈႁၢမ်း မိူင်းႁၢမ်း တေႃႇထိုင်ႁုၼ်သႅၼ်းထီႉသၢမ် ၸိူဝ်းပၢႆႈၵႂႃႇႁဵတ်းၵၢၼ်ၼႂ်းမိူင်းထႆး ၵမ်ႈၽွင်ႈၵေႃႈ ဢမ်ႇမီးဝႂ်ၵပ်းတူဝ်ၵူၼ်းမိူင်းႁူမ်ႈတုမ် ဢမ်ႇမီးဝႂ်ၵပ်းတူဝ်မိူင်းထႆးသေ မုၵ်ႉမုၵ်ႉမႅပ်ႉမႅပ်ႉ လၵ်ႉယူႇလၵ်ႉၵိၼ် တေႃႇဝၼ်းမိူဝ်ႈၼႆႉၵေႃႈ တိုၵ်ႉမီးယူႇ။ ၵမ်ႈၽွင်ႈ ၶိုၼ်းၶဝ်ႈၼႂ်းမိူင်းတႆးသေ မႃးႁႃႁဵတ်းဝႂ်ၵပ်းတူဝ်ၵေႃႈဢမ်ႇလႆႈ ၵွပ်ႈဢမ်ႇမီးၸိုဝ်ႈ ဢမ်ႇမီးသၢႆမၢႆ သဵၼ်ႈမုင်ႉႁေႃႁိူၼ်း မၢင်ၸိူဝ်းၵေႃႈ ထုၵ်ႇမၢပ်ႇထုၵ်ႇမႆ ၸဝ်ႈၼႃႈတီႈၽၢႆႇႁဵတ်းဝႂ်ၵပ်းတူဝ် ယွၼ်းငိုၼ်းပဵၼ်သႅၼ်သႅၼ်။ လမ်းၶၢတ်ႈၵၼ်ဝႃႈ ၵူၼ်းတႆး ဢမ်ႇပႃးၸိူဝ်းၶဝ်ႈမႃးယူႇ 300 400 ပီ ၸိူင်ႉၼင်ႇ ၸႄႈတွၼ်ႈမႄႈႁွင်ႈသွၼ်လႄႈ ၸႄႈဝဵင်းမိူင်းၾၢင် ၸိုင်ႈထႆး တင်ႈတႄႇၵၢၼ်လုၵ်ႉၽိုၼ်ႉတႆး ၵိူတ်ႇဢွၵ်ႇမီးမႃး မိူဝ်ႈပီ 1958 ၸိူဝ်းၼႆႉ ယွၼ်ႉၵွပ်ႈၵၢၼ်လုၵ်ႉၽိုၼ်ႉတႆး ဢိင်ၼိူဝ်လႅၼ်လိၼ်မိူင်းထႆးပဵၼ်လၵ်းလႄႈ လုၵ်ႈတဝ်ႈလဝ်ႈလၢၼ် လႆႈၵိုတ်းၶၢင်ႉၶမ်ၸူမ်ယူႇၼႂ်းမိူင်းထႆးသေ မၢင်ၸိူဝ်းၵေႃႈ လႆႈပဵၼ်ၵူၼ်းၵိုတ်းမိူင်းထႆးၵႂႃႇ လိူဝ်သေ ၵူၼ်းၸိူဝ်းႁုၼ်ႁႅၵ်ႈ လူႉတၢႆၽၢတ်ႇႁၢႆၵႂႃႇ။ ၵူၺ်းၵႃႈ ယင်းၵိုတ်းၸိူဝ်းထုၵ်ႇသိုၵ်းမၢၼ်ႈ ၽဵဝ်ႈမူၺ်ႉ လိုပ်ႈႁေႃႈ ၶၢႆႉဝၢၼ်ႈၶၢႆႉႁိူၼ်း မိူဝ်ႈပီ 1996 လႄႈ ၸိူဝ်းၶဝ်ႈႁဵတ်းၵၢၼ်ယူႇၼႂ်းမိူင်းထႆး တင်းမီးဝႂ်ႁဵတ်းၵၢၼ် ဢမ်ႇမီးဝႂ်ႁဵတ်းၵၢၼ် ဢမ်ႇယွမ်း 2-3 လၢၼ်ႉၵေႃႉ ဝႃႈၼႆသေတႃႉၵေႃႈ ဢမ်ႇၼႄႉၼွၼ်း တႅတ်ႈတေႃးတၢႆတူဝ်။ ၽၢႆႇၼိုင်ႈ ဢၼ်တႆးလူင်းလိူၵ်ႈတင်ႈ ပိူဝ်ႈတႃႇပဵၼ်တႅၼ်းၽွင်းၼႂ်းသၽႃးၼႆႉၵေႃႈ မိူဝ်ႈၶဝ်ႈယူႇၼႂ်းသၽႃးယဝ်ႉၵေႃႈလီ ယွၼ်ႉၵူၼ်းဢေႇလႄႈ ဢွၵ်ႇသဵင်ယုၵ်ႉမိုဝ်းၵေႃႈဢေႇ။ တူဝ်ယၢင်ႇၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉ ပဵၼ်ၵၢၼ်ယၢင်ႇသဵင် တႃႇဢဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ပဵၼ်ဝၼ်းလိုဝ်ႈၵိုတ်းၵၢၼ် ၼႂ်းသၽႃးၼၼ်ႉၵေႃႈ ပၢႆသေလိူဝ်တႅၼ်းၽွင်းၼႂ်းသၽႃးႁဝ်းဢေႇ ပႃႇတီႇတၢင်ႇၸၢဝ်းၶိူဝ်း ယင်းၵမ်ႉထႅမ်ပၼ်ယူႇၵေႃႈ ၵူၼ်းၼႂ်းပႃႇတီႇတႆးႁဝ်း ယင်းဝႆႉမဝ်မၢင်သေ ၶၢတ်ႇပၢင်ၵုမ်လႄႈ ဢဝ်သဵင်ၶၼႅၼ်းၵၢၼ်ႉပိူၼ်ႈ တႃႇတေဢွၵ်ႇသဵင်ၽၢတ်ႇဢွၵ်ႇ ၸွမ်းၼင်ႇပိူင်ငဝ်ႈပိုင်းမိူင်း 1947 ၼႂ်းၶေႃႈမတ်ႉတႃ 201 206 ၼၼ်ႉတႄႉ ၶႅၼ်းဝႆႉၵႆၵႆ။ ၼွၵ်ႈသေၼႆႉယဝ်ႉ ၵူၼ်းတႆးဢၼ်ၽူင်ႉတႅၵ်ႇဢွၵ်ႇပၢႆႈ ၽၢတ်ႇၽိၽၢတ်ႇၽႄၵႂႃႇ ၵေႃႉႁူႉၵေႃႉတၢင်းၸိူဝ်းၼႆႉ တေႁဵတ်းႁႂ်ႈၶွၼ်ႈတုမ်ၶိုၼ်း ၵူၼ်းၸိူဝ်းလုၵ်ႉမိူင်းတႆးသေ ပၢႆႈၶဝ်ႈၵႂႃႇၼႂ်းမိူင်းထႆး ဝၢႆးၵေႃႇတင်ႈၵၢၼ်လုၵ်ႉၽိုၼ်ႉ တပ်ႉသိုၵ်းၼုမ်ႇသိုၵ်းႁၢၼ်သေ ဢွၵ်ႇဝၢၼ်ႈဢွၵ်ႇမိူင်း တေႃႇထိုင်ပၢၼ်ႁႅင်းၵၢၼ် ၸိူဝ်းမီးယူႇၼႂ်းမိူင်းထႆးယၢမ်းလဵဝ်ၼၼ်ႉ ၼင်ႇႁိုဝ်ပေႃးတေမီးသဵၼ်ႈသၢႆမၢႆ မုင်းႁေႃႁိူၼ်း ၼႂ်းမိူင်းတႆးၶိုၼ်းၼၼ်ႉ တေလႆႈၶိုင်ၸိူင်ႉႁိုဝ်။ လူၺ်ႈၸိုဝ်ႈသဵင် လူၺ်ႈၶူဝ်းၼုင်ႈ လူၺ်ႈၵႂၢမ်းလၢတ်ႈ ဢၼ်ပဵၼ်မဵတ်ႉမၢႆၾၢင်ႁၢင်ႈ ဝူင်ႈဝွၵ်ႇထိုင်ၵူၼ်းၶိူဝ်းတႆး လူၺ်ႈလႆႈႁၼ်ႁုၼ်ႇႁၢင်ႈ လူၺ်ႈလႆႈငိၼ်းသဵင်ၵူၺ်းၵေႃႈ ႁူႉဝႃႈပဵၼ်တႆးၼၼ်ႉ ထုၵ်ႇလီဝႆႉၼၵ်းၸွမ်းယူႇ။ ပေႃးႁဝ်းပွႆႇၼွၼ်းႁူၼ်း ၵူၼ်းတႆးၸိူဝ်းၽၢတ်ႇယၢၼ် ပၢၼ်ၸၢတ်ႈတႆး တေသုတ်းသဵင်ႈႁၢႆယဝ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းတဢၢင်း TNLA တႄႇလူင်းၵူတ်ႇထတ်းၵဵပ်းၵႃႈၾႆးၾႃႉ ၵူၼ်းမိူင်းၼမ်ႉတူႈ။ သိုၵ်းမၢၼ်ႈယိုတ်းမိူင်း ၸမ် 3 ပီ ၼၢင်းယိင်းၺႃးၶႃႈတၢႆလႄႈ ပၼ်တၢမ်ႇၶွၵ်ႈၶၢဝ်းႁိုင် ဢမ်ႇယွမ်း 400 ၵေႃႉ။ ၸုမ်းသိုၵ်းယၢင်းလႅင် ယိုတ်းၵုမ်းလႆႈ ပၢင်သဝ်းသိုၵ်းမၢၼ်ႈ 20 တီႈ ၼႂ်းဝဵင်းမိူင်းပၢႆး လွႆၶေႃ တင်းတီႇမေႃႇသူဝ်ႇ။ ပၢင်တိုၵ်းတီႈမိူင်းယၢင်း ၼႂ်းမိူင်းၶၢင် ၵူၼ်းမိူင်းတၢႆသီႇၵေႃႉ မၢတ်ႇၸဵပ်းႁူၵ်းၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။